ႁႄႇလူဝ်ႇ ယိင်းဢွၼ်ႇ မႃးဢၢပ်ႇၼမ်ႉၶႃႈ မႃးသုၵ်ႈၼမ်ႉ ပဵၼ်လဝ်ႈလႃႇဢေႈ။ တေၶႃႈ လဵၵ်ႉၼမ်ႉၶႃႈၼႆႉၼေႃႈ။ ဢေႃႈၶႃႈ ၼႆႉပဵၼ်ၼမ်ႉမေႃႇၶႃႈ ပီႈၼွင်ႉၶဝ် မၼ်းလိုၵ်ႉၶႃႈၼႆႉ မၼ်းတေမီးမွၵ်ႈ 8 ၶူၺ်ႇၶႃႈ။ ဢၼ်ၼႆႉၼႆႉ တူၺ်းလႄႈ ၼမ်ႉမေႃႇၵေႃႈမီးဝႆႉႁႄ လွၵ်းလိၼ်ဢၼ်ၼႆႉၵေႃႈ ၶၢႆၼႆၶႃႈ ဝႃႈၼႆ။ ပီႈၼွင်ႉၶဝ်ၼႃႇ ၶၢႆဢၼ်ၼၼ်ႉ ၸပ်းတၢင်းၶႃႈၼၼ်ႉၼႃႇ ႁၼ်တၢင်းၽႂ်ပုၼ်ႉ ဢၼ်မီးၵႆႇၼၼ်ႉၶႃႈၼႃႇ။ သိုဝ်ႉလွၵ်းလိၼ်လႆႈပႃးၼမ်ႉမေႃႇ လႆႈယူႇၸမ်ၼွင် ၼႆႉ ၼွင်ၼႆႉၶႃႈၼေႃႈ ၼွင်ၶိူဝ်းၶမ်း ဝဵင်းတၢင်ႉယၢၼ်းၶႃႈၼႃႇ ပွၵ်ႉ 8 ဝဵင်းတၢင်ႉယၢၼ်းၶႃႈ။ လွၵ်းလိၼ်ၼႆႉ ၼႃႈတၢင်းၼႆႉ တေမီးယူႇ ၼႃႈၸပ်းၼွင်ၼႆႉ မီး 200 ပေႇ မိူဝ်ႈၵႆႈ ၼႃႈၽၢႆႇၼၼ်ႉၼၼ်ႉ တေမီး 86 ပေႇၶႃႈၼေႃႈ။ ၶၢၼ်မႃးယွၼ်းယူႇ 850 သႅၼ်ၶႃႈ။ ဢေႃႈ တူၺ်းၶႃႈလႄႈ ႁဵတ်းႁိုဝ်တေလီ ႁဵတ်းသင်တေၶႅမ်ႉ ၸွမ်းၼင်ႇ ဢၼ်ၶဝ်ဝူၼ်ႉလႆႈတႄႉ ၶႂ်ႈမႃးႁဵတ်းသႅင်ႇတၢင်းၵိၼ် တီႈဢၼ်ၵိၼ်ၸူဝ်ႈ ၸိူဝ်းၼၼ်ႉ မႅၼ်ႈဝႃႈမႅၼ်ႈၶႃႈ။ ယွၼ်ႉပိူဝ်ႈႁႃးလႆႈ မိူၼ်ၼင်ႇဝႃႈ မဵတ်းပႃၼႃႈၼွင်ႁေ ယဝ်ႉၵေႃႈ မႃးႁုင်ၵိၼ်မိူင်းၵိၼ်ၵေႃႈလႆႈ ႁဵတ်းၼႆၶႃႈၼေႃႈ။ လွၵ်းလိၼ်ၼႃႈတၢင်းၵႂၢင်ႈၽၢႆႇၸၢၼ်း မီး 50 ပေႇ ၼႃႈတၢင်းၽၢႆႇလင်ၼၼ်ႉ တေမီးယူႇ 181 ပေႇ ပေႃးထႅၵ်ႇလွၵ်းၶၢႆ တီႈဢေႇသုတ်းမၼ်း လႆႈ 60 ပေႇ ၽတ်းၽႄ 60 ပေႇ သၢမ်လွၵ်းၶႃႈၼေႃႈ။ တီႈၼႆႈၼႆႉၶႃႈၼႃႇ ၶႅမ်ႉတႄႉၶႃႈ တီႈႁႃတီႈလႂ်ၼႆႉ လႆႈၸပ်းၼွင်ၸိူင်ႉၼႆၼႆႉ ၵူၺ်းၵႃႈ ပီႈၼွင်ႉၶႃႈ ယႃႇထွမ်ႇၽိတ်း ဢမ်ႇလႆႈၶၢႆၼွင်ၶႃႈၼေႃႈ။ ၼွင်ၼႆႉ တိုၼ်းၶၢႆလႆႈၶႃႈ ပဵၼ်ၼွင်ပီႈၼွင်ႉၵူၼ်းၼမ် ၼွင်ပီႈၼွင်ႉ ၼႂ်းၼႆႉတင်းသဵင်ႈၶႃႈၼေႃႈ။ ၶၢႆတၢင်းၼႆႉဝႆႉၶႃႈ တူၺ်းၶႃႈလႄႈ။ ၵႂႃႇတၢင်းပုၼ်ႉ။